မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းဢွၼ်ႇလၢဝ်ၼႆၶႃႈ။ ပုၼ်ႈၼႃႈၶၢဝ်ႇၶႃႈ ဝၼ်းမိူဝ်ႈၼႆႉ တေဢဝ်တင်းႁူဝ်ၶေႃႈၶၢဝ်ႇ ပၢင်သွၼ်ၾိင်ႈငႄႈပုတ်ႉထ ၸႄႈတွၼ်ႈဝၢၼ်ႈမေႃႇ ဝဵင်းမိူင်းၶၢင် ယဝ်ႉတူဝ်ႈလႄႈ မွပ်ႈဢၢပ်ႈပၼ်သူး လုၵ်ႈႁဵၼ်းၵတ်ႉၶႅၼ်ႇ။ ဢိၵ်ႇတင်းၶၢဝ်ႇၵၢၼ်မိူင်း ဢိူင်ႇမိူင်းလႅၼ်း တပ်ႉသိုၵ်းမၢၼ်ႈ တဵၵ်းတဵင် ၸီႉၼႄဝႃႈ ပဵၼ်ၵူၼ်းထိူၼ်ႇ။ ပၢင်သွၼ်ၾိင်ႈငႄႈပုတ်ႉထ ၸႄႈတွၼ်ႈဝၢၼ်ႈမေႃႇ မိူင်းၶၢင် လႆႈတႄႇပိုတ်ႇပၢင်သွၼ်ပၼ်လုၵ်ႈႁဵၼ်းၵႂႃႇ မိူဝ်ႈလိူၼ်ဢေႇပရႄႇ ပီ 2015 ယဝ်ႉသေ ယဝ်ႉတူဝ်ႈၵႂႃႇ ၼႂ်းလိူၼ်ၸူႇလၢႆႇ ပီ 2015 ၸတ်းႁဵတ်းပဵၼ်ပွႆးလူင်းပၢင်သွၼ်လႄႈ မွပ်ႈဢၢပ်ႈသူးလုၵ်ႈႁဵၼ်းၵတ်ႉၶႅၼ်ႇၵႂႃႇ မိူဝ်ႈဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇ ပီ 2015 ၼႆႉၼႆယဝ်ႉ။ ပွႆးလူင်းပၢင်သွၼ် လႆႈၸတ်းႁဵတ်းၵႂႃႇတီႈၵျွင်းမိတ်ႉလႃႉ ၸႄႈဝဵင်းမၢၼ်ႈမေႃႇသေ သင်ႇၶႃႇၸဝ်ႈၶိုၼ်ႈႁွတ်ႈ ပွႆးလူင်းပၢင်မီး 50 တူၼ်ပၢႆလႄႈ ၵူၼ်းမိူင်းၶိုၼ်ႈႁွတ်ႈ 400 ၵေႃႉပၢႆၼႆယဝ်ႉ။ ၼႂ်းပွႆးလူင်းပၢင်သွၼ် မွပ်ႈဢၢပ်ႈပၼ်သူးလုၵ်ႈႁဵၼ်းၵတ်ႉၶႅၼ်ႇ ၾိင်ႈငႄႈပုတ်ႉထ တီႈၸႄႈတွၼ်ႈဝၢၼ်ႈမေႃႇ ၸႄႈဝဵင်းမိူင်းၶၢင်ၼႆႉ ၸဝ်ႈသြႃႇလူင်ၵျွင်းသေႇယႃႇသုၶ ဝၢၼ်ႈမေႃႇ သင်ႇလၢတ်ႈၸိူဝ်းမႃးၶိုၼ်ႈႁွတ်ႈပွႆးလူင်းပၢင်သွၼ်ၵႂႃႇ လွင်ႈဝႃႈ တႆးတႂ်ႈ တႆးၼိူဝ် တႆးမၢဝ်း တႆးလႅင် တႆးလမ် ၸိူဝ်းၼႆႉ ဢမ်ႇၵိုင်ႇလီႁွင်ႉၵၼ်ယဝ်ႉ။ ႁဝ်းၵိုင်ႇလီႁူႉတူဝ်သေ ႁွင်ႉၶိုၼ်းတူဝ်ၵဝ်ႇဝႃႈ တႆးဢၼ်လဵဝ်ၵူၺ်းယဝ်ႉၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼွၵ်ႈသေၼၼ်ႉ ဢၼ်ပဵၼ်ၸဝ်ႈသြႃႇၵျွင်းမိတ်ႉလႃႉ မွၵ်ႇလၢတ်ႈၶေႃႈၵႂၢမ်းဝႃႈ လွင်ႈယိူင်းဢၢၼ်းၼႂ်းမုၵ်ႉၸုမ်း ယုၵ်ႉယွင်ႈပုတ်ႉထသႃႇသၼႃႇလႄႈ ၸၢဝ်းၶိူဝ်းတႆး ၸႄႈတွၼ်ႈဝၢၼ်ႈမေႃႇၼႆႉ ၶႂ်ႈလႆႈမေႃဢွမ်ႇလွမ်ၽွမ်ႉၵၼ် ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ။ ၸဝ်ႈသြႃႇလႄႈတၵႃႇ လူဝ်ႇလႆႈဢွမ်ႇလွမ်ၽွမ်ႉသဵင်ပဵင်းပၢင်ႇၵၼ် ႁႂ်ႈဢဵၼ်ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇ တၢင်းမေႃသေ မေႃၸွႆႈထႅမ်ၵၼ် ဝႃႈၼႆ။ ပၢင်သွၼ်ၾိင်ႈငႄႈပုတ်ႉထ တီႈၸႄႈတွၼ်ႈဝၢၼ်ႈမေႃႇၼႆႉ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈ 116 ၵေႃႉ ဢွင်ႇပူၼ်ႉၸၼ်ႉ 47 ၵေႃႉ ဢမ်ႇဢွင်ႇပူၼ်ႉၸၼ်ႉ 51 ၵေႃႉလႄႈ လုၵ်ႈႁဵၼ်းလႆႈသူးၵတ်ႉၶႅၼ်ႇ 18 ၵေႃႉသေ မီးမေႃသွၼ်ၸၢႆးသၢမ်ၵေႃႉလႄႈ မေႃသွၼ်ယိင်း 60 ၵေႃႉ ၼႂ်းၸႄႈတွၼ်ႈဝၢၼ်ႈမေႃႇ 32 ဝၢၼ်ႈ လႆႈမႃးၶဝ်ႈတွပ်ႇလိၵ်ႈၵႂႃႇၼႆယဝ်ႉ။ ၵဵဝ်ႇၵပ်းပၢင်သွၼ်ၾိင်ႈငႄႈပုတ်ႉထၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၸႄႈတွၼ်ႈဝၢၼ်ႈမေႃႇၼႆႉ မီးဝႆႉတႆးလၢႆလၢႆမဵဝ်း ဢၼ်ပဵၼ်တႆးလႅင် တႆးၼိူဝ် တႆးသႃ တႆးၶမ်းတီႈ ၸိူဝ်းၼႆႉ ၼင်ႇႁိုဝ်ပေႃးတေပဵၼ်ဢၼ်လဵဝ်ၵၼ်လႆႈၼၼ်ႉ ၸုမ်းသင်ႇၶႃႇၸဝ်ႈ မုၵ်ႉၸုမ်းယုၵ်ႉယွင်ႈ ပုတ်ႉထသႃႇသၼႃႇလႄႈ ၸၢဝ်းၶိူဝ်းတႆး လႆႈဢွၼ်ႁူဝ်ႁဵတ်းၵႂႃႇၸိူင်ႉၼႆ ပဵၼ်လွင်ႈဢၼ်ပဵင်းပေႃးႁၢၼ်ႉၸႂ်တႄႉတႄႉ ဝႃႈၼႆ။ ပၢင်သွၼ်ၾိင်ႈငႄႈပုတ်ႉထ တီႈၸႄႈတွၼ်ႈဝၢၼ်ႈမေႃႇၼႆႉ ၸဝ်ႈသြႃႇၵျွင်းမိၼ်းလႃႉ ႁဵတ်းပဵၼ်ႁူဝ်ပဝ်ႈ မုၵ်ႉၸုမ်းသင်ႇၶႃႇၸဝ်ႈ ယုၵ်ႉယွင်ႈပုတ်ႉထသႃႇသၼႃႇလႄႈ ၸၢဝ်းၶိူဝ်းတႆး ၼႂ်းၸႄႈတွၼ်ႈဝၢၼ်ႈမေႃႇ ဝၢၼ်ႈၸႄႈ မိူင်းမွၵ်ႇ လွႆၸႄႈ ဝဵင်းမႂ်ႇ ဝၢၼ်ႈမေႃႇလႄႈ သူၺ်ႇၵူႇသေ ဢွၼ်ႁူဝ်ၸတ်းႁဵတ်းပဵၼ်မႃး ပၢင်သွၼ်ၾိင်ႈငႄႈပုတ်ႉထၼႆႉ ပွၵ်ႈၼၼ်ႉသေ ပၢင်သွၼ်ၾိင်ႈငႄႈပုတ်ႉထ ပွၵ်ႈၵမ်းၼႆႉ လႆႈၸတ်းႁဵတ်းပဵၼ် ပွၵ်ႈဢွၼ်တၢင်းသုတ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၵူၼ်းမိူင်းၸႄႈဝဵင်းမိူင်းၽႅၵ်ႈ ထုၵ်ႇသိုၵ်းမၢၼ်ႈၸီႉၼႄဝႃႈ ပဵၼ်ၵူၼ်းထိူၼ်ႇသေဢမ်ႇၵႃး ၸီႉၼႄပႃးဝႃႈ ၵူၼ်းဝၢၼ်ႈႁဵတ်းဢွၵ်ႇယႃႈမဝ်းၵမ်လႄႈ ၵႃႉၶၢႆယႃႈမဝ်းၵမ်။ သိုၵ်းမၢၼ်ႈတပ်ႉ 303 မိူင်းၽႅၵ်ႈ ၸီႉၼႄၵူၼ်းဝၢၼ်ႈၵျႃႉၵႃႉ ဢိူင်ႇမိူင်းလႅၼ်း ၸႄႈဝဵင်းတႃႈၶီႈလဵၵ်း ဝႃႈပဵၼ်ၵူၼ်းထိူၼ်ႇလႄႈ ပဵၼ်ၵူၼ်းၵႃႉၶၢႆယႃႈမဝ်းၵမ် ႁဵတ်းဢွၵ်ႇယႃႈမဝ်းၵမ်ၼႆယဝ်ႉ။ သိုၵ်းမၢၼ်ႈတပ်ႉ 303 မိူင်းၽႅၵ်ႈၼႆႉ မႃးယူႇသဝ်းထၢင်ႇတီႈဝၢၼ်ႈၵျႃႉၵႃႉသေ ၸီႉၼႄၵူၼ်းဝၢၼ်ႈၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ သိုၵ်းမၢၼ်ႈမိူင်းၽႅၵ်ႈ တပ်ႉ 303 ၼႆႉ မႃးယူႇၵိၼ်ၼႂ်းဝၢၼ်ႈႁဝ်းသေ လၢတ်ႈၸီႉၼႄဝႃႈ ၵူၼ်းၼႂ်းဝၢၼ်ႈသူၼႆႉ ပဵၼ်ၵူၼ်းထိူၼ်ႇလႄႈ သူၸိူဝ်းၼႆႉ ပဵၼ်ၵူၼ်းၵႃႉၶၢႆယႃႈမဝ်းၵမ် ႁဵတ်းဢွၵ်ႇယႃႈမဝ်းၵမ် ဝႃႈၼႆ ႁင်းႁဝ်းၶႃႈၵူၼ်းဝၢၼ်ႈ။ သိုၵ်းမၢၼ်ႈၸိူဝ်းၼႆႉ ပေႃးၵူၼ်းဝၢၼ်ႈၶဝ်ႈဢွၵ်ႇဝၢၼ်ႈၵေႃႈ ၸႅတ်ႈၵူၼ်းဝၢၼ်ႈႁၢဝ်ႈႁႅင်း ၸူၵ်းၸွမ်းထူင်ထွင်း ႁဵတ်းႁႂ်ႈၵူၼ်းဝၢၼ်ႈၵူဝ်သေ ပေႃးဢမ်ႇႁတ်းဢွၵ်ႇၵႂႃႇႁဵတ်းသူၼ် ႁဵတ်းႁႆႈႁဵတ်းၼႃး ၼႆ ၵူၼ်းၼႂ်းပိုၼ်ႉတီႈသိုပ်ႇလၢတ်ႈထႅင်ႈ။ ၼွၵ်ႈသေၼၼ်ႉ သိုၵ်းမၢၼ်ႈၸိူဝ်းၼႆႉ ၵႆႉမႃးၶၢၼ်းၵိၼ်ၵႆႇၵိၼ်မူၵူၼ်းဝၢၼ်ႈ။ လိူဝ်သေၼၼ်ႉ ပေႃးလိူၼ်သဵင်ႈၼႆ ၵႂႃႇၶၢၼ်းၵူၼ်းဝၢၼ်ႈၵျႃႉၵႃႉ ႁႂ်ႈၵႂႃႇႁၢပ်ႇၶဝ်ႈတီႈဝၢၼ်ႈၼႃးႁႆႈလူင် မႃးတီႈဝၢၼ်ႈၵျႃႉၵႃႉၼႆ ၵူၼ်းၼႂ်းပိုၼ်ႉတီႈသိုပ်ႇလၢတ်ႈထႅင်ႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ပုၼ်ႈၼႃႈၶၢဝ်ႇၶႃႈ ဝၼ်းမိူဝ်ႈၼႆႉတႄႉ ၶႃႈတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၶၢဝ်ႇထႅင်ႈမႂ်ႇမႂ်ႇၼႆၶႃႈ။ မႂ်ႇသုင်ၶႃႈ။